ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်ၶႆႈၸႂ် ဝူၼ်ႉၸႂ်တူၺ်း လွင်ႈတၢင်းဢၼ်မၢၵ်ႈမီးငိုၼ်းၶမ်း ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ တၢင်းဢၼ်မၢၵ်ႈမီးငိုၼ်းၶမ်းၼႆႉ ဝႃႈပွင်ႇသင်ၶႃႈၼႃႇဢေႈ။ ၸွင်ႇၽႂ်ၶႂ်ႈပဵၼ်ၵူၼ်းမၢၵ်ႈမီး။ မိူဝ်ႈပူၼ်ႉမႃး ႁဝ်းၶႃႈလႆႈထွမ်ႇလႆႈငိၼ်းမႃး လွင်ႈတၢင်းဢၼ်ယၢၵ်ႈၽၢၼ်ၶႃႈယဝ်ႉၼေႃႈ။ ပွၵ်ႈၼႆႉၵေႃႈ ႁဝ်းၶႃႈဢွၼ်ၵၼ်ထွမ်ႇ လွင်ႈမၢၵ်ႈမီးငိုၼ်းၶမ်း ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ မၢၵ်ႈမီးငိုၼ်းၶမ်း ဢၼ်ဝႃႈၼၼ်ႉ ဝႃႈပွင်ႇသင်။ ငိုၼ်းဢၼ်ဝႃႈၼၼ်ႉ ပဵၼ်ၶူဝ်းၶွင်ၼႂ်းလိၼ် ဢၼ်မီးၵႃႈၶၼ်တၢၼ်ႇၽူဝ်း သုင်းတိုဝ်း ၼႂ်းတၢင်းဢၼ်သိုဝ်ႉၵၼ်ၶၢႆၵၼ် လႅၵ်ႈလၢႆႈၵၼ် ၸိူဝ်းၼၼ်ႉၶႃႈ။ ငိုၼ်းၼႆႉ ႁဝ်းႁူႉၵူႈၵေႃႉၶႃႈၼေႃႈ။ ၽႂ်မီးငိုၼ်း ပေႃးဢမ်ႇမီးငိုၼ်းၼႆ ဢမ်ႇၸၢင်ႈသိုဝ်ႉ ဢမ်ႇၸၢင်ႈၶၢႆ ႁဝ်းၶႃႈဢမ်ႇၸၢင်ႈလႆႈသင်။ ၵွပ်ႈၼႆလႄႈ ပေႃးမီးငိုၼ်းၼမ်ၼမ် သိုဝ်ႉလႆႈၼမ်ၼမ် ငိုၼ်းၼႆႉ မီးၵႃႈၶၼ်တၢၼ်ႇၽူဝ်း ယႂ်ႇတႄႉၶႃႈၼေႃႈ။ ၶမ်းၶႃႈၼႃႇ ပဵၼ်သင်။ ၶမ်းၼႆႉ ပဵၼ်ၶူဝ်းၶွင်ၼႂ်းလမ်ႉ ၼႂ်းလိၼ် ဢၼ်မီးၵႃႈၶၼ်တၢၼ်ႇၽူဝ်းယႂ်ႇ မိူၼ်ၼင်ႇ ၶမ်းၶူင်း ၶမ်းၶႄႇ ၶမ်းၸုပ်ႉ ၶမ်းၵႅၵ်ႉ ၶမ်းတႅင် ၶမ်းမေႃႇ ၶမ်းထၢင် ၶမ်းၵွၼ်ႈ ၶမ်းပပ်ႉ ၶမ်းလိူင် ၶမ်းၽၢၵ်ႇ ၶမ်းၽွင် ဝႃႈၼႆ မီးဝႆႉ ၶမ်းလၢႆၸိူဝ်ႉလၢႆမဵဝ်းၼင်ႇၵဝ်ႇၶႃႈၼေႃႈ။ ၶမ်းၸိူဝ်းၼႆႉ ပဵၼ်ၶွင်ၶူဝ်းမဵဝ်းၼိုင်ႈ ဢၼ်ၵႃႈၶၼ်တၢၼ်ႇၽူဝ်း ယႂ်ႇတႄႉတႄႉၶႃႈ။ ပေႃးမီးငိုၼ်း မီးၶမ်းၼမ် ဝႃႈၼႆ ပိူၼ်ႈႁွင်ႉဝႃႈ သထေး ဢမ်ႇၼၼ် ၵူၼ်းမီး ဢမ်ႇၼၼ် ၵူၼ်းမၢၵ်ႈမီး ဝႃႈၼႆၶႃႈယဝ်ႉ။ ႁဵတ်းသင်လႃႇ ၵူၼ်းမၢင်ၵေႃႉ သမ်ႉမၢၵ်ႈမီးငိုၼ်းၶမ်း ၼမ်ထၢၼ်ႇၼႆႉ။ ၼိုင်ႈ ပဵၼ်ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ၊ သွင် ၵေႃႈပဵၼ်ၵွပ်ႈပိူဝ်ႈပိူၼ်ႈတၢင်ႇၵေႃႉ။ မိူၼ်ၼင်ႇႁဝ်းၶႃႈလႆႈထွမ်ႇလႆႈငိၼ်းမႃးၶႃႈဢေႃႈၼေႃႈ။ တၢင်းဢၼ်ယၢၵ်ႈၽၢၼ် တၢင်းဢၼ်ယၢၵ်ႈၽၢၼ်ၼႆႉၵေႃႈ ပဵၼ်ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၼႆၵေႃႈမီး၊ ပဵၼ်ၵွပ်ႈပိူဝ်ႈပိူၼ်ႈတၢင်ႇၵေႃႉၼႆၵေႃႈမီး။ လွင်ႈတၢင်းမၢၵ်ႈမီးလီပဵၼ် ပဵၼ်သထေးသၸွႆႇ ၸိူဝ်းၼႆႉၵေႃႈ ပဵၼ်ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၼႆၵေႃႈမီး၊ ပဵၼ်ၵွပ်ႈပိူဝ်ႈပိူၼ်ႈတၢင်ႇၵေႃႉၼႆၵေႃႈ ၸႂ်ႈၼင်ႇၵဝ်ႇၶႃႈ။ ႁဵတ်းႁိုဝ်ဝႃႈၸိူင်ႉၼႆ၊ ႁဵတ်းႁိုဝ်ပဵၼ်ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၼႃႇ၊ ပဵၼ်ၵွပ်ႈပိူဝ်ႈတူဝ်ၸဝ်ႈၵႂႃႇႁႃမႃး ၵႂႃႇလႆႈမႃး ၸုမႃးသိမ်းမႃး၊ ပဵၼ်တူဝ်ၸဝ်ႈၵဝ်ႇ ၶတ်းၸႂ်ၵျူဝ်းၸႃး ၸႅမ်ႇပွင်ႁဵတ်းသၢင်ႈ ၶတ်းၸႂ်ၼႂ်းတၢင်းႁဵတ်းၵၢၼ်ငၢၼ်းလႄႈ လႆႈမႃးငိုၼ်းၶမ်း ဢုတ်ႉၸႃႇပိတ်ႉၸီး ၶွင်ၶူဝ်းလႄႈ ပဵၼ်သထေးမႃးၼႆၵေႃႈမီး။ မၢင်ၵေႃႉသမ်ႉ ပဵၼ်ၵွပ်ႈပိူဝ်ႈပိူၼ်ႈတၢင်ႇၵေႃႉ ပိူၼ်ႈမႃးပၼ် ဢမ်ႇၼၼ်ၵေႃႈ လႆႈဢမူၺ်ႇတီႈပေႃႈမႄႈ ဢၼ်မီးငိုၼ်းၶမ်း ဢုတ်ႉၸႃႇပိတ်ႉၸီး ၼင်ႇလမ်မၢၵ်ႈမီးလႄႈ လုၵ်ႈၸၢႆးလုၵ်ႈယိင်း ယင်းဢမ်ႇႁဵတ်းၵၢၼ်သင်ၼႆၵေႃႈ ပဵၼ်သထေးလူင်မႃး ၵွပ်ႈပိူဝ်ႈလႆႈၶၢမ်ႇဢမူၺ်ႇ ငိုၼ်းၶမ်းၶွင်ၶူဝ်းပေႃႈမႄႈလႄႈ ပဵၼ်သထေးမႃးၼႆၵေႃႈ မီးၶႃႈၼေႃႈ။ မၢင်ၵေႃႉၼႆႉ ၶတ်းၸႂ်ၵျူဝ်းၸႃးႁဵတ်းသၢင်ႈ ၸွမ်းၼင်ႇတြႃး မၼ်ႈမၼ်ႈမႅၼ်ႈမႅၼ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈသေလႄႈ မီးငိုၼ်းမီးၶမ်း ပဵၼ်သထေးမႃးၼႆၵေႃႈမီး။ မၢင်ၵေႃႉ ႁဵတ်းဢၼ်ဢမ်ႇတြႃး ႁဵတ်းႁၢႆႉႁဵတ်းမိူၵ်ႈ ႁဵတ်းမိူၵ်ႈႁဵတ်းလိူင်ႇ လၵ်ႉလွမ် ႁိမ်ႁူင်ႇသေလႄႈ လႆႈမႃးမီးမႃးၼႆၵေႃႈမီးၶႃႈ။ ပီႈၼွင်ႉၶဝ် တၢင်းဢၼ်မၢၵ်ႈမီးလီပဵၼ် မီးငိုၼ်းမီးၶမ်းၼႆႉ လီဢမ်ႇလီၶႃႈၼႄႇ။ ၵူၼ်းတင်းၼမ်တေဝႃႈ လီဢိူဝ်ႈ ၼႆၶႃႈဢိူဝ်ႈ။ မၢင်ၵေႃႉတေဝႃႈ ဢမ်ႇလီ ဝႃႈၼႆၵေႃႈ ၸၢင်ႈတေမီး။ လီၶႅဝ်ႈ ၵမ်းၼႆႉ ႁဝ်းၶႃႈဢွၼ်ၵၼ်တူၺ်း ၵျၢမ်းတြႃးမျၢတ်ႈ ၽြႃးၸဝ်ႈယေႇသု မီးဝႆႉၸိူင်ႉႁိုဝ် လွင်ႈတၢင်းဢၼ်မၢၵ်ႈမီး ငိုၼ်းၶမ်း ၶွင်ၶူဝ်းၸိူဝ်းၼႆႉ။ ပေႃးၽတ်းတူၺ်းၵၼ်ၼႂ်း ၵျၢမ်းဢၼ်ႁေႃးတြႃး မၢႆ 8 ၶေႃႈ 18 တင်း ၵျၢမ်းတေႇသၼႃႇ မၢႆ 5 ၶေႃႈ 19 တေႃႇ 21 ၼၼ်ႉ ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၽြႃးပဵၼ်ၸဝ်ႈ ပၼ်ဢၶႂၢင်ႉလႄႈ ၸင်ႇလႆႈမၢၵ်ႈမီးလီပဵၼ်ဢေႃႈ ဝႃႈၼႆၶႃႈဝႃႈ။ ၽြႃးပဵၼ်ၸဝ်ႈ ပၼ်ဢၶႂၢင်ႉလႄႈ ၵူၼ်းၸင်ႇလႆႈမၢၵ်ႈမီးလီပဵၼ်မႃး။ မၢင်ၵေႃႉ မၢၵ်ႈမီးလီပဵၼ် ၵႃႉဢွင်ႇၶၢႆမၢၼ် မီးငိုၼ်းမီးၶမ်းမႃး ပဵၼ်ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ပၼ်မင်ႇၵလႃႇလႄႈ ၸင်ႇလႆႈမၢၵ်ႈမီးလီပဵၼ်မႃးၶႃႈယဝ်ႉ။ ႁဝ်းၶႃႈလူဝ်ႇႁူႉၸိူင်ႉၼႆၶႃႈၼေႃႈ။ ႁဝ်းၶႃႈလူဝ်ႇၶုၵ်းသလႆႈ ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ၵႃႈၼႂ်းၵျၢမ်းလိၵ်ႈသုၵ်ႉတၢမ်ႇ မၢႆ 14 ၶေႃႈ 21 တင်း မၢႆ 19 ၶေႃႈ 9 ၼၼ်ႉ မီးဝႆႉဝႃႈ ၵေႃႉဢၼ်မၢၵ်ႈမီးလီပဵၼ်ၼၼ်ႉ မီးဢူၺ်းၵေႃႉၼမ်ဢေႃႈ ဝႃႈၼႆၶႃႈဝႃႈ။ မႅၼ်ႈတႄႉၶႃႈၼေႃႈ။ ၵေႃႉဢၼ်မီးငိုၼ်းမီးၶမ်း ၵေႃႉဢၼ်မၢၵ်ႈမီးလီပဵၼ် ၽႂ်ၵေႃႈၶႂ်ႈပဵၼ်တႆးၵေႃႉၶဝ် ၽႂ်ၵေႃႈၶႂ်ႈမိုတ်ႈၶႂ်ႈၵိုဝ်းၶဝ် ၶဝ်ၼႆၵေႃႈ မီးဢူၺ်းၵေႃႉၼမ် ၵူၼ်းမိုတ်ႈၵူၼ်းၵိုဝ်းၼမ် ၵွပ်ႈပိူဝ်ႈၶဝ်မၢၵ်ႈမီးလီပဵၼ် ဝႃႈၼႆၶႃႈဝႃႈ။ မၼ်းမႅၼ်ႈတႄႉၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉၽတ်းတူၺ်းၵႃႈၼႂ်းၵျၢမ်းယေႃးၽ ဝုတ်ႉထုယေႃးၽ မၢႆ 21 ၶေႃႈ 7 တေႃႇ 15၊ ၵျၢမ်းသႃႇလႃႇ မၢႆ 73 3 တေႃႇ 9၊ ၵျၢမ်းၸဝ်ႈလုၵႃႇ မၢႆ 12 ၶေႃႈ 15 တေႃႇ 21၊ တင်းၵျၢမ်းလိၵ်ႈဢေႃးဝႃႇတ ယႃႇၵုပ်ႉ မၢႆ 2 ၶေႃႈ 6 တေႃႇ 7 ၸိူဝ်းၼၼ်ႉ ႁဝ်းၶႃႈလႆႈႁၼ်လၢတ်ႈၼႄဝႆႉဝႃႈ ၶဝ်ၸိူဝ်းမီးငိုၼ်းမီးၶမ်း မၢၵ်ႈမီးလီပဵၼ်ၸိူဝ်းၼၼ်ႉ ၶဝ်ယၢမ်ႈမီးၸႂ်ဢၼ်ဢမ်ႇတြႃးၸိူဝ်းၼၼ်ႉဢေႃႈ ဝႃႈၼႆၶႃႈဝႃႈ။ မီးၸႂ်ဢၼ်ဢမ်ႇတြႃးၶႃႈဝႃႈ။ ႁဝ်းၶႃႈလူဝ်ႇဝႆႉသတိၼေႃႈ။ ၵူၼ်းမၢၵ်ႈမီးလီပဵၼ် မၢင်ၵေႃႉၼႆၵေႃႈ မီးၸႂ်သိုဝ်ႈၸႂ်ယူဝ်း ၸႂ်ဢၼ်ၽိူၵ်ႇၶၢဝ်တႄႉတႄႉ။ ၵူၺ်းၵႃႈ ၵူၼ်းမၢၵ်ႈၵူၼ်းမီးမၢင်ၵေႃႉ မီးၸႂ်ဢၼ်ဢမ်ႇတြႃး ၼႆၶႃႈဝႃႈ။ ၵႃႈၼႂ်းၵျၢမ်းဢၼႃႇၵတိ ယေႇရမိ မၢႆ 5 ၶေႃႈ 7 တေႃႇ 8 ၼၼ်ႉ မီးဝႆႉဝႃႈ တၢင်းဢၼ်မၢၵ်ႈမီးငိုၼ်းၶမ်း ဢုၵ်ႉၸႃႇပိတ်ႉၸီးၸိူဝ်းၼၼ်ႉ ဢမ်ႇတႄႇဢမ်ႇမၼ်ႈ ဝႃႈၼႆၶႃႈဝႃႈ။ ဢမ်ႇတႄႇဢမ်ႇမၼ်ႈ ၸွင်ႇၸႂ်ႈတႄႉၶႃႈၼႄႇ။ မၢင်ၵေႃႉႁဝ်းၶႃႈလႆႈႁၼ် ဢူဝ်း မၢၵ်ႈမီးလီပဵၼ်ၼႃႇတႄႉ ငိုၼ်းၶမ်းၶွင်ၶူဝ်း ပေႃးဢမ်ႇမီးတီႈဝႆႉ ပေႃးဢမ်ႇမီး သုင်းမိူဝ်ႈလႂ်ၵေႃႈ ပေႃးမိူၼ်ၼင်ႇ ဢမ်ႇမူတ်းဢမ်ႇသဵင်ႈလႆႈသေပွၵ်ႈ။ ၵူၺ်းၵႃႈ ၵိုင်ႉၵၢင်ႉၶိုၵ်ႉၶၵ်ႉ သုမ်းပႅတ်ႈမူတ်းမူတ်း လူႉလႅဝ်ၵႂႃႇမူတ်းမူတ်း ၼႆၵေႃႈၸၢင်ႈမီး။ ႁဝ်းၶႃႈယၢမ်ႈႁၼ် ႁိူၼ်းတိုၵ်ႉလူင် ႁၢင်ႈလီႁၢင်ႈငၢမ်း ငိုၼ်းၶမ်းၶွင်ၶူဝ်း ဢုၵ်ႉၸႃႇပိတ်ႉၸီး ၼမ်ၼႃႇ ဢၼ်မီးၼႂ်းႁိူၼ်း ၾႆးမႆႈလႄႈ ပဵၼ်တဝ်ႈၵႂႃႇ တင်းသဵင်ႈတင်းမူတ်းၼႆၵေႃႈ ယၢမ်ႈႁၼ်ယူႇၶႃႈၼေႃႈ။ မဵဝ်းလႂ် တေတႄႇမၼ်ႈ ၼိၵ်ႉၸထႃႇဝရ ဢမ်ႇလူႉဢမ်ႇႁၢႆ ဢမ်ႇသုမ်းလႆႈသေပွၵ်ႈၶႃႈလႃႇ။ ၶွင်ၶူဝ်းငိုၼ်းၶမ်း ဢုၵ်ႉၸႃႇပိတ်ႉၸီး မဵဝ်းလႂ်ၼႆၵေႃႈ ၸၢင်ႈမေႃႁၢႆ ၸၢင်ႈမေႃလူႉ ၸၢင်ႈမေႃသုမ်းယူႇၶႃႈ။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ ၶူဝ်းၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸီး လိူင်ႇၼမ်မၢၵ်ႈမီးၸိူဝ်းၼႆႉ ဢမ်ႇတႄႇဢမ်ႇမၼ်ႈ ဝႃႈၼႆၶႃႈဝႃႈ။ ၼႂ်းၵျၢမ်းသုၵ်ႉတၢမ်ႇ မၢႆ 11 ၶေႃႈ 22၊ မၢႆ 13 ၶေႃႈ 7၊ မၢႆ 18 ၶေႃႈ 11 ၸိူဝ်းၼၼ်ႉ မီးဝႆႉဝႃႈ လွင်ႈတၢင်းဢၼ်မၢၵ်ႈမီးလီပဵၼ်ၼၼ်ႉ ၸၢင်ႈႁဵတ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ၸႂ်ႈယူႇၶႃႈၼေႃႈ။ မၢင်ပွၵ်ႈမၢင်ပွၵ်ႈ ႁဝ်းၶႃႈယၢမ်ႈႁၼ် သထေးလူင်ၶဝ် ၵူၼ်းမၢၵ်ႈၵူၼ်းမီးၸိူဝ်းၼၼ်ႉ ၶဝ်မေႃပႄႉၵိၼ်ၵူၼ်းယၢၵ်ႈၵူၼ်းၽၢၼ် ႁဵတ်းဢၼ်ဢမ်ႇလီဢမ်ႇငၢမ်း ၵႃႈၼႂ်းၵူၼ်းယၢၵ်ႈၵူၼ်းၽၢၼ်ၸိူဝ်းၼၼ်ႉၶႃႈ။ ၵူၼ်းမီးပႄႉၵိၼ်ၵူၼ်းၽၢၼ် ႁဝ်းၶႃႈယၢမ်ႈငိၼ်း ယၢမ်ႈႁၼ်ယူႇၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ၶဝ်ၸိူဝ်းမီးငိုၼ်းၶမ်း လိူင်ႇၼမ်မၢၵ်ႈမီး မၢင်ၵေႃႉ ႁဵတ်းဢၼ်ဢမ်ႇလီဢမ်ႇငၢမ်း ႁဵတ်းမိူၵ်ႈႁဵတ်းလိူင်ႈတေႃႇ ၵူၼ်းယၢၵ်ႈၵူၼ်းၽၢၼ်ၸိူဝ်းၼၼ်ႉ ဝႃႈၼႆၶႃႈဝႃႈ။ ၵႃႈတီႈၼႂ်းၵျၢမ်းသုၵ်ႉတၢမ်ႇ မၢႆ 28 ၶေႃႈ 11 ၼၼ်ႉ မီးဝႆႉဝႃႈ ၵူၼ်းမၢၵ်ႈၵူၼ်းမီးၼၼ်ႉ ယၢမ်ႈမေႃတူၺ်းတူဝ်ၸဝ်ႈၵဝ်ႇၵူၺ်းဢေႃႈ ဝႃႈၼႆၶႃႈ။ ယၢမ်ႈမေႃတူၺ်းတူဝ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇ ပုၼ်ႈဢၵျူဝ်းတူဝ်ၸဝ်ႈၵဝ်ႇ ပုၼ်ႈတူဝ်ၸဝ်ႈၵဝ်ႇ တေလႆႈလီလႆႈပဵၼ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးၼၼ်ႉၵူၺ်း။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလူဝ်ႇဝႆႉသတိ ဢမ်ႇလူဝ်ႇပဵၼ်ၵေႃႉဢၼ်တူၺ်းပုၼ်ႈတူဝ်ၸဝ်ႈၵဝ်ႇ။ ႁဝ်းၶႃႈတေလႆႈပဵၼ်ၶဝ်ၸိူဝ်း ၶုၵ်းသလႆႈ ၶႆႈၸႂ်ထိုင်လႄႈ ဢဵတ်းလူႁၵ်ႉပႅင်း ၶဝ်ၸိူဝ်းယၢၵ်ႈၽၢၼ်ၸိူဝ်းၼၼ်ႉၶႃႈ။ ႁဝ်းၶႃႈလူဝ်ႇတူၺ်းထိုင်ၶဝ်ၶႃႈ။ ၵူၼ်းမၢၵ်ႈၵူၼ်းမီးၸိူဝ်းၼၼ်ႉ ယၢမ်ႈမေႃမီးၸႂ်မႃႇၼၽႅၼ်သုင်ဢေႃႈ ၶဝ်ဝႃႈၼႆၶႃႈဝႃႈ။ ၸႂ်ႈဢမ်ႇၸႂ်ႈၶႃႈၼႄႇ ပီႈၼွင်ႉၶဝ်။ မၼ်းမႅၼ်ႈသိုဝ်ႈၸႂ်ႈတႄႉၼေႃႈ။ မီးဝႆႉၼႂ်းၵျၢမ်းသႃႇလႃႇ မၢႆ 73 ၶေႃႈ 3 ၶေႃႈ 6 ၶေႃႈ 8 ၶေႃႈ 9၊ ၼႂ်းၵျၢမ်းဢၼႃႇၵတိ ယေႇသၸေႇလ မၢႆ 28 ၶေႃႈ 5 ၸိူဝ်းၼၼ်ႉၶႃႈ။ ၵူၼ်းမၢၵ်ႈၵူၼ်းမီးၶဝ် မီးၸႂ်မႃႇၼ ၽႅၼ်သုင်ဢေႃႈ ဝႃႈၼႆၶႃႈဝႃႈ။ သမ်ႉမီးဝႆႉၼႂ်းၵျၢမ်းသႃႇလႃႇ မၢႆ 73 ၶေႃႈ 8 ၼၼ်ႉဝႃႈ ၵူၼ်းမၢၵ်ႈၵူၼ်းမီးၶဝ်ၸိူဝ်းၼၼ်ႉ ဢထၢင်ႇလဵၵ်ႉၵႃႈၼိူဝ်ပိူၼ်ႈတၢင်ႇၵေႃႉဢေႃႈ ဝႃႈၼႆၶႃႈဝႃႈ။ သမ်ႉၵႃႈၼႂ်းၵျၢမ်းလိၵ်ႈဢၼႃႇၵတိ ၼေႇႁမိ မၢႆ 5 ၶေႃႈ 1 တေႃႇ 13၊ ဢၼႃႇၵတိ မိၶႃႇ 6 ၶေႃႈ 10 တေႃႇ 13၊ ၵျၢမ်းလိၵ်ႈဢေႃးဝႃႇတ ယႃႇၵုပ်ႉ မၢႆ 2 တေႃႇ 6 ၼၼ်ႉၵေႃႈ မီးဝႆႉဝႃႈ ၵူၼ်းမၢၵ်ႈၵူၼ်းမီး ႁဵတ်းဢမ်ႇပေႃးၼင်ႇႁိုဝ်ၵႃႈၼိူဝ်ပိူၼ်ႈတၢင်ႇၵေႃႉဢေႃႈ၊ ပႄႉၵိၼ်ၵူၼ်းယၢၵ်ႈၵူၼ်းၽၢၼ်ဢေႃႈ ဝႃႈၸိူင်ႉၼႆၶႃႈဝႃႈ။ ၸႂ်ႈတႄႉယူႇၶႃႈၼေႃႈ။ ၵူၼ်းမၢၵ်ႈၵူၼ်းမီး ဢၼ်ဢဵတ်းလူႁၵ်ႉပႅင်း ၵူၼ်းယၢၵ်ႈၵူၼ်းၽၢၼ်ၼၼ်ႉ ဢမ်ႇႁမ်ႉပေႃးမီးၶႃႈ။ မၢင်ၵေႃႉ မိူဝ်ႈမၼ်းယၢၵ်ႈမၼ်းၽၢၼ်ၼၼ်ႉတႄႉ ဢူဝ်း မၼ်းမေႃမိုတ်ႈပိူၼ်ႈၵိုဝ်းပိူၼ်ႈ မီးတႆးၶဵတ်းတႆးၵေႃႉတႆးသႄႇတေႃႇပိူၼ်ႈယူႇ။ ၵူၺ်းၵႃႈ မိူဝ်ႈမၼ်းမၢၵ်ႈမီးလီပဵၼ် မီးငိုၼ်းၶမ်းဢုၵ်ႉၸႃႇပိတ်ႉၸီး လိူင်ႇၼမ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ မၼ်းၸၢင်ႈမေႃလိုမ်းပႅတ်ႈပိူၼ်ႈသေလႄႈ မၼ်းၸၢင်ႈဢထၢင်ႇလဵၵ်ႉၵၼ်ၼႂ်းပိူၼ်ႈ မၼ်းၸၢင်ႈမေႃလိုမ်းပိူၼ်ႈ မၼ်းၸၢင်ႈမေႃပႄႉၵိၼ်ပိူၼ်ႈ ၸိူင်ႉၼၼ်ယူႇၶႃႈ။ လူဝ်ႇဝႆႉသတိၶႃႈ ဢမ်ႇလူဝ်ႇပဵၼ်ၸိူင်ႉၼၼ်။ ၵႃႈၼႂ်းၵျၢမ်းသႃႇလႃႇ မၢႆ 73 ၶေႃႈ 3 တေႃႇ 22 ၼၼ်ႉ မီးဝႆႉဝႃႈ ၵူၼ်းမၢၵ်ႈၵူၼ်းမီးၶဝ် ယၢမ်ႈမီးၸႂ်ဢၼ်ဢမ်ႇၼႃႇလူဝ်ႇပိူၼ်ႈဢေႃႈ ဝႃႈၼႆၶႃႈဝႃႈ။ ၼႂ်းၵျၢမ်းဝုတ်ႉထုယေႃးၽ မၢႆ 27 ၶေႃႈ 19 တေႃႇ 23 ၼၼ်ႉၵေႃႈ မီးဝႆႉဝႃႈ ၵူၼ်းမၢၵ်ႈၵူၼ်းမီးၸိူဝ်းၼၼ်ႉ ၶဝ်ယၢမ်ႈမေႃၸင်းပိူၼ်ႈဢေႃႈ ဝႃႈၼႆၶႃႈဝႃႈ။ ပီႈၼွင်ႉၶဝ် ၼႂ်းၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ မီးဝႆႉမၢၼ်ႇမႅၼ်ႈၸိုဝ်ႈၸႂ်ႈတႄႉတႄႉၶႃႈ။ မီးၵူၼ်းမၢၵ်ႈၵူၼ်းမီး မၼ်းလႆႈယူႇလႆႈၵိၼ်လီၼႃႇတႄႉ။ မီးၵူၼ်းယၢၵ်ႈၵူၼ်းၽၢၼ် မေႃၽီၵူၼ်းယွၼ်း ဢမ်ႇမီးၶဝ်ႈၼမ်ႉတၢင်းၵိၼ် မႃးယွၼ်းၵိၼ်တီႈႁိူၼ်းမၼ်းသေတႃႉၵေႃႈ မၼ်းယင်းဢမ်ႇပၼ် ၵူၺ်းၵႃႈ ႁိုပ်ႈလႃႇ ႁေႃႇႁိုပ်ႈပႅတ်ႈၸိူင်ႉၼႆၶႃႈ။ မၼ်းဢမ်ႇမီးၸႂ်ဢီးလူ တၢႆၵႂႃႇယဝ်ႉ တူၵ်းမိူင်းငရၢႆး ၼႆဝႃႈၸိူင်ႉၼႆၶႃႈ။ ပီႈၼွင်ႉၶဝ် ပေႃးႁဝ်းၶႃႈမီးၸႂ်ဢၼ်ဢီးလူပိူၼ်ႈ ပေႃးႁဝ်းၶႃႈၸွႆႈပိူၼ်ႈထႅမ်ပိူၼ်ႈ ဝႃႈၼႆ ပဵၼ်မင်ႇၵလႃႇ လီၼႃႇတႄႉတႄႉ။ လွင်ႈတၢင်းဢၼ်မၢၵ်ႈမီးလီပဵၼ်ၼႆႉ မၢင်ၽဝ်ႇမၢင်ပွၵ်ႈ ၸၢင်ႈပဵၼ်ငဝ်ႈႁၢၵ်ႈ ဢပျတ်ႈ ဢၼ်ဢမ်ႇလီဢမ်ႇငၢမ်းဢေႃႈ ဝႃႈၼႆ မီးဝႆႉၵႃႈၼႂ်းၵျၢမ်းလိၵ်ႈဝႃႈတႃႉ တိမေႃးသေႇ ၽိုၼ်ပထမ မၢႆ 6 ၶေႃႈ 9 တေႃႇ 10 ၶႃႈ။ ၸႂ်ႈတႄႉၶႃႈ ၵွပ်ႈပိူဝ်ႈငိုၼ်းၶမ်းဢုၵ်ႉၸႃႇပိတ်ႉၸီး လိူင်ႇၼမ်မၢၵ်ႈမီးလႄႈ ၵိၼ်ပျေႃႇ တေႃႇလွင်း ယႃႉၵဝ်း ႁဵတ်းဢၼ်ဢမ်ႇလီဢမ်ႇငၢမ်းလႄႈ ပဵၼ်ဝူတ်ႈဢပျတ်ႈလူင် ၼမ်တႄႉတႄႉ။ ႁဝ်းၶႃႈယၢမ်ႈႁၼ် လုၵ်ႈသထေးလူင်ၶဝ် ပဵၼ်ၶီႈလဝ်ႈၶီႈယႃႈၵႂႃႇ ၸပ်း ယေႃးၵႃႇတၢင်းၶႆႈတၢင်းပဵၼ် AIDS လူႉသုမ်းၵႃႈၼႂ်း လွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼႆ လႆႈႁၼ်ၼမ်တႄႉတႄႉ။ လုၵ်ႈၸၢႆးသထေးလူင်ၶဝ် ၵွပ်ႈပိူဝ်ႈဝႃႈ ငိုၼ်းၶမ်းဢုၵ်ႉၸႃႇပိတ်ႉၸီးၶဝ် လိူင်ႇၼမ်မၢၵ်ႈမီးလႃႇလႄႈ လူႉလႅဝ်ၵႂႃႇၼႆၵေႃႈ လႆႈႁၼ်မႃးၼမ်ၼႃႇတႄႉယဝ်ႉ။ လူဝ်ႇဝႆႉသတိၶႃႈ ဢမ်ႇလူဝ်ႇပဵၼ်ၸိူင်ႉၼၼ်။ မၢၵ်ႈမီးလီပဵၼ်မႃးယဝ်ႉၼႆၵေႃႈ လူဝ်ႇၶုၵ်းသလႆႈ ၵျေးၸူးၽြႃးပဵၼ်ၸဝ်ႈၶႃႈ။ ဢမ်ႇလူဝ်ႇသုင်းပဵၼ်ႇ သုင်းပိၼ်ႇသုင်းပႅတ်ႈ ၸိူင်ႉၼႆ ဢမ်ႇလူဝ်ႇယႃႉ ဢမ်ႇလူဝ်ႇၵဝ်း ဢမ်ႇလူဝ်ႇႁဵတ်း ဢၼ်ဢမ်ႇလီဢမ်ႇငၢမ်းၶႃႈ။ ၸဝ်ႈႁဝ်းၶႃႈ ၸဝ်ႈယေႇသု မၼ်းၸဝ်ႈယင်း ပၼ်သတိဝႆႉ တီႈႁဝ်းၶႃႈမီးဝႆႉ ၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 19 ၶေႃႈ 24၊ ၵျၢမ်းၸဝ်ႈမႃႇၵု မၢႆ 10 ၶေႃႈ 17 တေႃႇ 27၊ ၵျၢမ်းၸဝ်ႈလုၵႃႇ မၢႆ 18 24 တေႃႇ 25 ၼၼ်ႉ ၸဝ်ႈယေႇသု မၼ်းၸဝ်ႈပၼ်သတိဝႃႈ ၶဝ်ၸိူဝ်းဢၼ် မၢၵ်ႈမီးလီပဵၼ် သထေးသၸွႆႇ မီးငိုၼ်းမီးၶမ်းၼမ်ၼႃႇၸိူဝ်းၼၼ်ႉ ၶဝ်ႈမိူင်းၵၢင်ႁၢဝ် ယၢပ်ႇၼႃႇတႄႉဢေႃႈ ဝႃႈၼႆၶႃႈ။ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈငိုၼ်းၶမ်းဢုၵ်ႉၸႃႇပိတ်ႉၸီးလႄႈ ၶဝ်ႈယၢပ်ႇ၊ ပဵၼ်ၵွပ်ႈပိူဝ်ႈဝႃႈ ၶဝ်ဢမ်ႇႁူႉၸၵ်းၵျေးၸူးၽြႃး၊ ၵွပ်ႈပိူဝ်ႈၶဝ်လိူင်ႇၼမ်မၢၵ်ႈမီးလႄႈ ပႄႉၵိၼ်ပိူၼ်ႈ ႁဵတ်းဢၼ်ဢမ်ႇတြႃးၼိူဝ်ပိူၼ်ႈ လိုမ်းပႅတ်ႈၽြႃး ဢမ်ႇမီးၽြႃး ဢမ်ႇမီးတြႃးလႄႈ ၶဝ်ၸင်ႇပဵၼ်ၵူၼ်းဢၼ်ၶဝ်ႈမိူင်းၵၢင်ႁၢဝ်ယၢပ်ႇသေပိူၼ်ႈယဝ်ႉ ဝႃႈၼႆၶႃႈ။ ၵႃႈၼႂ်းၵျၢမ်းသႃႇလႃႇ မၢႆ 52 ၶေႃႈ 1 တေႃႇ 7 မီးဝႆႉဝႃႈ ၶဝ်ၸိူဝ်းဢၼ် လိူင်ႇၼမ်မၢၵ်ႈမီး ၸိူဝ်းၼၼ်ႉ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၸႅတ်ႈသေဢေႃႈ ဝႃႈၼႆၶႃႈ။ ငိုၼ်းၶမ်းဢုၵ်ႉၸႃႇပိတ်ႉၸီး လႆႈၵႃႈတီႈလႂ်မႃး ၸွမ်းၼင်ႇတၢင်းႁဵတ်းတၢင်းသၢင်ႈ တူဝ်ၸဝ်ႈၵဝ်ႇႁိုဝ်၊ ၸွမ်းၼင်ႇၸဝ်ႈၵဝ်ႇၶတ်းၸႂ်ၵျူဝ်းၸႃး ၸႅမ်ႇပွင်ႁဵတ်းသၢင်ႈ ၸုသိမ်းလႄႈ လႆႈမႃးမီးမႃး ပဵၼ်သထေးလူင်မႃးႁိုဝ်၊ ဢမ်ႇၼၼ်ၵေႃႈ ပဵၼ်ၵွပ်ႈပိူဝ်ႈ ႁဵတ်းဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဢၼ်ဢမ်ႇတြႃး ႁိမ်ႁူင်ႇ တီႈပိူၼ်ႈသေလႄႈ လႆႈမႃးမီးမႃး ပဵၼ်သထေးသၸွႆႇမႃးႁိုဝ် တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၸႅတ်ႈသေယူႇၶႃႈယဝ်ႉ။ ၽၢၼ်ၽၢၼ်မီးမီး မိူၼ်မိူၼ်ၵၼ်ၵူႈၵေႃႉ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ဝႃႈၼႆ မီးဝႆႉၵႃႈၼႂ်းၵျၢမ်းသုတ်ႉတမ်ႇ မၢႆ 22 ၶေႃႈ 2 ၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉ ၵူၼ်းၽၢၼ်ၼႆႉၵေႃႈ မိူၼ်ၵၼ်တင်းၵူၼ်းမီး၊ ၵူၼ်းမီးၼႆႉၵေႃႈ မိူၼ်ၵၼ်တင်းၵူၼ်းၽၢၼ်၊ ဢမ်ႇပႅၵ်ႇဢမ်ႇပိူင်ႈၵၼ် မိူၼ်မိူၼ်ၵၼ် ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ၽြႃးပဵၼ်ၸဝ်ႈ ဢမ်ႇတူၺ်းၼႃႈလဵၵ်ႉၼႃႈယႂ်ႇ ဢမ်ႇတူၺ်းၶွင်ၶူဝ်းငိုၼ်းၶမ်း၊ ၽၢၼ်ၵေႃႈ မၼ်းၸဝ်ႈႁၵ်ႉ၊ မီးၵေႃႈ မၼ်းၸဝ်ႈႁၵ်ႉယူႇၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 9 ၶေႃႈ 11 ၼၼ်ႉ မီးဝႆႉဝႃႈ တေလႆႈမီးၸႂ်ၸေႇတၼႃႇမႅတ်ႉတႃႇသေလႄႈ ၽေးၸွၼ်းယိုၼ်ႈမႅင်ႇပၼ်ပိူၼ်ႈတၢင်ႇၵေႃႉဢေႃႈ ဝႃႈၼႆၶႃႈယဝ်ႉ။ ပီႈၼွင်ႉၶဝ်ဢိူၺ်း ပေႃးႁဝ်းၶႃႈ ပဵၼ်ၵေႃႉဢၼ်လိူင်ႇၼမ်မၢၵ်ႈမီး ပဵၼ်သထေးသၸွႆႈ မီးငိုၼ်းၶမ်းၶွင်ၶူဝ်းၼမ်ၼႃ ဝႃႈၼႆၸိုင် ဢွၼ်ၵၼ်ၶုၵ်းသလႆႈၵျေးၸူးၽြႃးပဵၼ်ၸဝ်ႈလႄႈ တၢင်ႇၵျေးၸူးမၼ်းၸဝ်ႈသေၵမ်းၶႃႈ။ ဢွၼ်ၵၼ်ႁဵတ်းတၢင်းဢၼ်ၸႃႇၶ ၽေးၸွၼ်းယိုၼ်ႈမႅင်ႇ ၸွႆႈထႅမ်ပၼ် ၵူၼ်းယၢၵ်ႈၵူၼ်းၽၢၼ် ၵူၼ်းဢၼ်ဢမ်ႇမီးၶဝ်ႈၼမ်ႉတၢင်းၵိၼ် ၶူဝ်းၼုင်ႈတၢင်းမႆႈ တီႈယူႇတီႈသဝ်း ၸိူဝ်းၼၼ်ႉသေၵမ်းၶႃႈ။ ယႃႇပေမီးၸႂ်မႃႇၼၽႅၼ်သုင်၊ ယႃႇပေလိုမ်းၽြႃး၊ ဢွၼ်ၵၼ်ၶုၵ်းသလႆႈ မုၼ်ၵုင်ႇၵျေးၸူးၽြႃးပဵၼ်ၸဝ်ႈလႄႈ ၸွႆႈထႅမ်ပိူၼ်ႈတၢင်ႇၵေႃႉသေၵမ်း။ ႁႂ်ႈၽြႃးပဵၼ်ၸဝ်ႈပၼ်မင်ႇၵလႃႇတၢင်းလီၵႃႈၼိူဝ်ၶဝ် ၸိူဝ်းမၢၵ်ႈမီးလီ ပဵၼ်သထေးသၸွႆႈ ၵူႈၵေႃႉၵူႈၵူၼ်း ႁႂ်ႈလႆႈၶုၵ်းသလႆႈၵျေးၸူးၽြႃးပဵၼ်ၸဝ်ႈလႄႈ ယိင်ႈၶႅၼ်းၶိုၼ်ႈယႂ်ႇမႂ်ႇသုင်သေၵမ်း။ ႁႂ်ႈၽြႃးပဵၼ်ၸဝ်ႈ ဢီးလူပၼ်မင်ႇၵလႃႇ ၼိူဝ်ၵူၼ်းယၢၵ်ႈၵူၼ်းၽၢၼ် တုၵ်ႉၶသၢင်ႈလႄႈ ႁႂ်ႈၵူၼ်းမၢၵ်ႈၵူၼ်းမီးၸိူဝ်းၼၼ်ႉ မီးၸႂ်မႅတ်ႉတႃႇၸေႇတၼႃႇသေလႄႈ ၸွႆႈထႅမ်ပၼ်ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ သူးတွင်းမႅတ်ႉတႃႇသူင်ႇထိုင် ပီႈၼွင်ႉတႆး ၽူႈဢွၼ်မႅၼ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ၵွပ်ႈပိူဝ်ႈဢလူဝ်ႇသၼ်ႇတႃႇႁဝ်းၶႃႈၼၼ်ႉ လေႃးၽပူၼ်ႉလိူဝ် ၽႅပ်ႇလႅၼ်ႁိမ်ဢဝ်လႄႈ မႄႈမၢႆဢွၼ်ႇ ယင်းၼမ်ႉတႃတူၵ်းယူႇယဝ်ႉ။ ယေႇသုၸဝ်ႈပၼ်တြႃး ႁေႃးၸႃမႃးလႄႈဝႃႈ တၢင်းႁၵ်ႉမႅတ်ႉတႃႇ ယႂ်ႇၺႅတ်ႈတႃႇသေပိူၼ်ႈ ၼႂ်းလေႃးၵႃႉၵမ်ႇၽႃႇ ၵူၼ်းႁဝ်းၶႃႈ တုၵ်ႉၶၶၢၼ်ၸႂ် ၼႂ်းလေႃးၵႃႉၼႆႉ မီးဝႆႉဢပျတ်ႈၼမ်ၼႃႇယဝ်ႉ။ မႅတ်ႉတႃႇမီး ၼႂ်းႁူဝ်ၸႂ်လႄႈ ႁဵတ်းႁႂ်ႈပိူၼ်ႈၼမ်ႉတႃတူၵ်းယဝ်ႉ။ ၵွပ်ႈပိူဝ်ႈဢလူဝ်ႇသၼ်ႇတႃႇႁဝ်းၶႃႈၼၼ်ႉ လေႃးၽပူၼ်ႉလိူဝ် ၽႅပ်ႇလႅၼ်ႁိမ်ဢဝ်လႄႈ မႄႈမၢႆဢွၼ်ႇ ယင်းၼမ်ႉတႃတူၵ်းယူႇယဝ်ႉ။ တုၵ်ႉၶၶၢၼ်ၸႂ် ၼႂ်းလေႃးၵႃႉၼႆႉ မီးဝႆႉဢပျတ်ႈၼမ်ၼႃႇယဝ်ႉ။ မႅတ်ႉတႃႇမီး ၼႂ်းႁူဝ်ၸႂ်လႄႈ ႁဵတ်းႁႂ်ႈပိူၼ်ႈၼမ်ႉတႃတူၵ်းယဝ်ႉ။ ၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။